ဝီႇတီႇဢူဝ်ႇ ပီႈၼွင်ႉၶဝ်ဢိတ်းၼိုင်ႈၵႃႈ ၵွပ်ႈဝႃႈ ႁၼ်ၶၢဝ်ႇႁၼ်ငၢဝ်း ၼႂ်းမိူင်းထႆးၼႆႉ ဢမ်ႇပေႃးလီၼႆၼေႃႈ။ ဢမ်ႇပေႃးလီ ဢမ်ႇၸႂ်ႈ မၼ်းၵေႃႈလီယူႇၵွၼ်ႇ။ ၵူၺ်းၵႃႈ မၼ်းမီးမၢၼ်ႈၶဝ် ၵႂႃႇတုၵ်းယွၼ်းတီႈ สถานทูตၼႆႉၼေႃႈ ပဵၼ်ၵပ်းသၢၼ်ၼွၵ်ႈမိူင်းဢၼ်ၼၼ်ႉၼႃႇ ၽၢႆႇၵပ်းသၢၼ်ၼွၵ်ႈမိူင်းမၢၼ်ႈ။ ဢၼ်ၼၼ်ႉၵေႃႈ လၢႆလၢႆလွင်ႈလၢႆလၢႆတၢင်း ၵမ်းၵႂႃႇႁဵတ်း ၶဝ်ႁွင်ႉၵႂႃႇၸူႉတုမ်ၵၼ် တီႈသုၼ်လူင်လွၵ်ႉၵဝ်ႉဝႃႈ ၵမ်းမႃးမီးၶၢဝ်ႇၶၢႆၶွင်ဢွၼ်ႊလၢႆႊဝႃႈ ပဵၼ်ၶၢဝ်ႇၵူႈမဵဝ်းမဵဝ်း ၶၢဝ်ႇဢၼ်ၼႂ်းႁႅင်းၵၢၼ်ၼႆႉ ဢၼ်ၼႆႉၵႂႃႇတုၵ်းယွၼ်းမဵဝ်းမဵဝ်းၼႆႉ ၸိူဝ်းၼႆႉမဵဝ်းမဵဝ်း ၵမ်းၼႆႉ ၵူၼ်းထႆးၵေႃႈ ပိူၼ်ႈၶတ်းႁူၶတ်းတႃ ဢၼ်ပိူၼ်ႈႁၵ်ႉဝၢၼ်ႈႁၵ်ႉမိူင်းပိူၼ်ႈ တူၺ်းဢဝ်ဝႃႈၼႆ ပိူၼ်ႈႁၵ်ႉဝၢၼ်ႈႁၵ်ႉမိူင်းပိူၼ်ႈ ပိူၼ်ႈႁၵ်ႉ မၢင်မဵဝ်းမဵဝ်းၼႆႉၵေႃႈ မၢၼ်ႈၶဝ်ၵႂႃႇယွၼ်းယုင်ႈယုင်ႈၼႆ ၵမ်းၵႂႃႇပျႃးၼႆယုင်ႈယုင်ႈ ၵမ်းၵႂႃႇသႂ်ႇသိူဝ်ႈၶူဝ်း မိူၼ်ၸဝ်ႈၼႃႈတီႈပလိၵ်ႈၶဝ်ၸိူဝ်းၼႆႉ ပဵၼ်ၸပ်း ၶဝ်ႁွင်ႉပဵၼ် ၵႂႃႇပဵၼ်မုၵ်ႉၸုမ်းယုင်ႈယုင်ႈဢေႈ။ ၵမ်းၵႂႃႇလူင်းၼႂ်းသူဝ်ႇသျႄႇမီႇတီႇယႃႇ ၵမ်းၵႂႃႇႁဵတ်းပဵၼ်မူႇပဵၼ်ၸုမ်း ၵႂႃႇၸူႉတုမ်ၵၼ် တီႈၼိုင်ႈတီႈၼိုင်ႈၼႆႉ ၵမ်းၵႂႃႇထၢႆႇဝီႇတီႇဢူဝ်ႇလူင်းတၢင်ႇၼႂ်းတိၵ်ႉတွၵ်ႉႁႃႉ ၼႂ်းၾဵတ်ႉပုၵ်ႉႁႃႉၼႆႉ ၵမ်းမႃးၸုမ်းၵေႃႈၸုမ်းမႂ်းဝႃႈၼႆၼႆႉ ပီႈၼွင်ႉတႆးၵေႃႈ တေမီးၽွင်ႈၵွၼ်ႇ။ ဢၼ်မီးတႄႉၵူၺ်းၵႃႈ ဢၼ်တေႃႈလဵဝ်ၼႆႉ ပႆႇပေႃးႁၼ်ၼႃႇ ပီႈၼွင်ႉတႆးၶဝ်ၼႆႉၼႃႇ ဢၼ်ၵႆႉလႃႇၵၼ် ပႃႇလႃႇၵၼ်မႃး ဢၼ်ၵႆႉႁဵတ်းပဵၼ်ၸုမ်းပဵၼ်ၸုမ်း ၼႆႉ တႃႇၵဝ်တႃႇမႂ်းၼၼ်ႉၼႃႇ။ မီးတႄႉၸုမ်းပလွင် မိူဝ်ႈဝႃးသိုၼ်း လႆႈႁၼ်ပလွင် ပလွင်ၸုမ်း 504 ႁႃႉယၢင်ႇ ၶဝ်ၵေႃႈဢမ်ႇႁူႉ။ တႆးၵေႃႈ တေမီးၽွင်ႈၵၼ် တင်းၵၼ်လႄႈ ႁဝ်းၵေႃႈဢမ်ႇႁူႉၵွၼ်ႇၼႃႇ လႄႈ ႁဝ်းႁၼ်ၼႂ်းၼၼ်ႉၼႆႉၵွၼ်ႇ။ ၵူၺ်းၵႃႈဝႃႈ လွင်ႈၼႆႉ မၼ်းတေပဵၼ်တိူဝ်ႉထိုၵ်းတေႃႇၵူၼ်းတင်းၼမ် ၸိူဝ်းဢၼ်မႃးယူႇၼႂ်းမိူင်းပိူၼ်ႈၼေႃႈ။ ဝႃႈၸုမ်းလႂ်ၶိူဝ်းလႂ်ၵေႃႈယဝ်ႉ တပေႃးမႃးမိူင်း တၢင်းမိူင်းႁူမ်ႈတုမ်တူဝ်ႈ မႃးတၢင်းမိူင်းမၢၼ်ႈၼႆႉၵေႃႈ မၼ်းၵေႃႈပႃးၵၼ်မူတ်းဢႃႈ။ ပိူၼ်ႈၼႄမူတ်းဢႃႈ မႃးပဵၼ်တႆးပဵၼ်ၶၢင် မၼ်းပဵၼ်မၢၼ်ႈၼႆႉ မၼ်းမဵဝ်း မၼ်းဝႃႈတၢင်ႇလၢဝ်းမၼ်းမူတ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ၵူၼ်းထႆးၶဝ်ႁၼ်ဝႃႈ ႁဝ်းယူႇမိူင်းပိူၼ်ႈ ဢမ်ႇမေႃယူႇ ၵႂႃႇႁဵတ်းသင်ၼႂ်းတီႈပိူၼ်ႈ ဢၼ်ပိူၼ်ႈပဵၼ်မိူင်းပိူၼ်ႈ ႁဵတ်းတီႈၶတ်းႁူၶတ်းတႃပိူၼ်ႈ ၵႂႃႇႁဵတ်းတင်ႈပဵၼ်ၸုမ်းပဵၼ်ၸုမ်း ႁဵတ်းလႆႈႁွင်ႉဢူဝ်ႈဢႃႈဢႃႈ ႁွင်ႉၵႂၢမ်း ႁဵတ်း ၶဝ်ႁွင်ႉ ၵမ်းၵႂႃႇၼႄၵၢင်ၸႂ်ယုင်ႈယုင်ႈၼႆႉ ၵႂႃႇတုၵ်းယွၼ်းယုင်ႈယုင်ႈၼႆႉ ၵမ်းၵႂႃႇယူႇၵၼ်ပဵၼ်ႁူဝ်ပၢၵ်ႇမၼ်းၼႃႇ။ 60-70 ၼႆႉ ယုင်ႈယုင်ႈ မၢင်ၸုမ်းမီးမၢၼ်ႈ သၢမ်သီႇၵေႃႉ ၸိူဝ်းၼၼ်ႉၼႃႇ ဢၼ်ၼၼ်ႉပဵၼ်ၵဵဝ်ႇ ဢၢႆႈႁဵတ်းၵၢၼ်လွင်ႈ ဢၼ်လႂ် မုၵ်ႉၸုမ်းယၢင်ႇၶဝ်ၵေႃႈ ႁဝ်းၵေႃႈဢမ်ႇႁူႉၸွမ်းၵွၼ်ႇၼႃႇ ၼၼ်ႉၼႃႇ ပဵၼ်မၢၼ်ႈၼႃႇ ၼၼ်ႉတႄႉ ဢၼ်ၼၼ်ႉၵေႃႈ သမ်ႉၵႂႃႇႁဵတ်းႁၢင်ႈႁဵတ်းၽၢင် မိူၼ်ၸိူင်ႉၸဝ်ႈပလိၵ်ႈတမ်းရူတ်ႇၶဝ်ၼၼ်ႉၼႃႇ ႁဵတ်းၸိူင်ႉ ตม. ၼႃႇ ၸိူင်ႉၼၼ်ၼႃႇ ၸိူင်ႉၼႆ ပိူၼ်ႈႁၼ်ၼႆ သမ်ႉၵႂႃႇ ၵဵဝ်ႇၵပ်းၶၢဝ်ႇမိူင်းႁူမ်ႈတုမ် ၶၢဝ်ႇၶိဝ်းၼႆႉ မၼ်းပေႃးလီ သမ်ႉၼၼ်ႉၵႂႃႇတီႈ မႃးတီႈသုရၢတ်ႉၼႆႉထႅင်ႈ တီႈသုရၢတ်ႉထႃႇၼီႇၼၼ်ႉၼႃႇ တီႈၶဝ်လွၼ်ႉမၢၼ်ႈမႃးၼမ်ၼႃႇလႄႈ မႃးႁွင်ႉၵႂၢမ်း ဢၼ်ႁႅင်းၼႃႇၼႆႉ ဢၼ်ၼၼ်ႉၼႃႇ ဢၼ်မႃးႁွင်ႉၵႂၢမ်းမၢၼ်ႈ မႃးႁွင်ႉၵႂၢမ်းတွမ် တၢင်ႇၸွမ်ယူႇမႃးၼႂ်းမိူင်းထႆးၼႆႉ ၶူးပိူၼ်ႈတေဢဝ်တၢင်းၽိတ်း ပဵၼ်မေႃသွၼ်ႁဝ်းၸိူဝ်းၼႆႉ ၵေႃႈတေဢဝ်တၢင်းၽိတ်းပႃးၼႆႉၼေႃႈ။ ပိူၼ်ႈတေၸတ်းၵၢၼ်ၼႆႉၵေႃႈ ႁဝ်းၵေႃႈဢမ်ႇႁူႉၸွမ်း။ ဢၼ်ၼႆႉ ၵူၼ်းထႆးၵေႃႈ ပိူၼ်ႈႁၼ်ၼမ်ၼႃႇ ၵူၼ်းၼႆႉ ပိူၼ်ႈၵေႃႈဢမ်ႇၵျိူၵ်ႈၸႂ်ၵျိူၵ်ႈၶေႃး ပိူၼ်ႈဝႃႈ ၵႂႃႇမိူဝ်ႈၼႆႉ ႁဝ်းၵႂႃႇတီႈသထၢၼ်ထုတ်ႉမၢၼ်ႈ ၵဵဝ်ႇၵပ်း လုမ်းၵတ်းသၢၼ်လွင်ႈမိူင်းၼႃႇ ၵဵဝ်ႇၵပ်းမိူင်းမၢၼ်ႈ ပိူၼ်ႈၵႂႃႇၼႄဝႃႈ ယႃႇပေႁဵတ်းၼၼ် ႁႂ်ႈႁဵတ်းၼၼ် ႁႂ်ႈသူၽဵဝ်ႈဝႅတ်ႈ ၸုမ်းၸႃႉဢၼ်ႁဵတ်းၸိူင်ႉၼၼ်ၼႆႉဝႃႈ ပိူၼ်ႈၵေႃႈတုၵ်းယွၼ်းၼႆႉ။ ၼႆႉမၼ်းၽႅၼ်ႇလိၼ်ၶဝ်ၼႆႉမႃး။ ၵူႈပွၵ်ႈၵေႃႈ မၢၼ်ႈၵေႃႈ ယႃႇမႃးႁဵတ်းတၢင်းမိူင်းထႆးၼႆႉလူး ပိူၼ်ႈၵေႃႈတိုၼ်းၸဵပ်းၸႂ်ဝႆႉ တေမိူဝ်ႈလႂ် မၢၼ်ႈၵေႃႈယႃႇမႃးတိုၵ်းၼႆႉ မိူဝ်ႈပၢၼ်ပယိၼ်းၼွင်ႇၶဝ်ၸိူဝ်းၼႆႉၼႃႇ မိူၼ်ပၢၼ်ၽယႃးလွင်းၶဝ်ၸိူဝ်းၼႆႉ ၵေႃႈယႃႇမႃးတိုၵ်းမိူင်းထႆးၼႆႉ ဢယုထယႃးၽဝ်မိူင်းပိူၼ်ႈ ပိူၼ်ႈၵေႃႈၸဵပ်းသႅပ်ႇ။ ဝၼ်းမိူဝ်ႈၼႆႉ ႁဝ်းလႆႈမႃးပိုင်ႈဢၼ်ၵမ်ႈၽွင်ႈ မႃးပိုင်ႈဢိင်ပိူၼ်ႈၵေႃႈ ပႃးႁဝ်းၵေႃႉၼိုင်ႈၵွၼ်ႇလႆႈ မႃးယူႇႁူမ်ႈငဝ်းပိူၼ်ႈၵေႃႈ ၵမ်းၼႆႉ ႁဝ်းႁဵတ်းၵၢၼ် ပေႃးၶဝ်ႈႁူၶဝ်ႈ ႁဵတ်းလၢႆးႁဵတ်း ပေႃးမႅၼ်ႈႁူမႅၼ်ႈတႃပိူၼ်ႈ မၼ်းၵေႃႈဢမ်ႇၸႂ်ႈႁဝ်းၵွၼ်ႇ ဢၼ်ႁဵတ်း ဢၼ်ပိူၼ်ႈႁဵတ်းၵေႃႈ မၢၼ်ႈၶဝ်ၸိူဝ်းၼႆႉ ၵမ်ႈပႃႈၼမ် မၼ်းတေပဵၼ်မၢၼ်ႈၼေႃႈ။ မၢၼ်ႈၼႆႉ တႆးၵေႃႈ တေမီးၽွင်ႈၵွၼ်ႇ ၵူၺ်းၵႃႈ တေႁႂ်ႈမီးတႄႉ ပေႃးမီး တႆးတႄႉ ဢၼ်ၼႆႉၵေႃႈ ယင်းၵေႃႈမီးၽွင်ႈ ဢီးဢွတ်း ပဵၼ်လွၼ်ႉ ဢၼ်ပႆႇပေႃးႁူႉယၢင်ႇၸိူဝ်းၼႆႉ တႄႉၵေႃႈ ဝၼ်းၼၼ်ႉ တေပဵၼ်မၢၼ်ႈၼႃႇ ဢၼ်ၼႆႉ ဢွၵ်ႇမႃး ယွမ်းယုင်ႈယုင်ႈယုင်ႈ တီႈယုင်ႈယုင်ႈၼႆႉ တၢင်ႇလူင်းၼႂ်းသူဝ်ႇသျႄႇမီႇတီႇယႃႇၸိူဝ်းၼႆႉၼႃႇ ဢၼ်ၼၼ်ႉၵေႃႈ မႃးၶၢႆယုင်ႈယုင်ႈ ၵေႃႈမႃးႁဵတ်းယုင်ႈယုင်ႈၼႆႉ တီႈမၼ်းၶတ်းၶတ်းတႃဝႆႉၼႆႉ ၵေႃႈပိူၼ်ႈဢွၵ်ႇမႃး ဝႃႈႁႂ်ႈၸတ်းၵၢၼ်မႃးၸိူဝ်းၼႆႉ ၸိူင်ႉၸိူင်ႉ ႁႂ်ႈ ပိူၼ်ႈတေၵႂၢတ်ႇလၢင်ႉၼႆဝႃႇ ၸႃႉၸႃႉ ဢၼ်ႁဵတ်းၸိူဝ်းၼႆႉ ပဵၼ်ၸုမ်းပဵၼ်ၸုမ်းၼႆႉၵေႃႈ ၶႂ်ႈၾၢင်ႉထိုင်ပီႈၼွင်ႉတႆးၽွင်ႈဝႃႈ တေႁဵတ်းၵေႃႈ ဝူၼ်ႉထိုင်ၼႃႈပီႈၼႃႈၼွင်ႉ ၼႃႈပေႃႈၼႃႈမႄႈၽွင်ႈ ပေႃးမၼ်းပဵၼ်ယၢင်ႇလဵဝ် မိူင်းႁဝ်းၵေႃႈသုၵ်ႉသၵ်ႉ ပေႃးဝႃႈသူႁဵတ်းသင်ၵႂႃႇၼႆ မၼ်းဢမ်ႇၸႂ်ႈၼႃႇၵၼ်ၵေႃႉလဵဝ် မၼ်းဢမ်ႇၸႂ်ႈၺႃးၵၼ်ၵေႃႉလဵဝ် မၼ်းတေၺႃးၵၼ်တင်းမူတ်း။ ပိူၼ်ႈတေဢမ်ႇပႂ်ႉၼႃႈၽႂ်ၶႃႈ၊ ဢမ်ႇဝႃႈၸုမ်းလႂ်ၸုမ်းလႂ် ယၢင်ႇၸၢင်ႈယဝ်ႉ တေပဵၼ်ပီႈၼွင်ႉတႆးၼႃႇ၊ ႁဝ်းၵေႃႈၽၢၵ်ႇပီႈၼွင်ႉတႆး ႁဝ်းၵေႃႈမႃးမွၵ်ႇၼႄၵၼ် ႁဝ်းပဵၼ်တႆးၵၼ်ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈႁဵတ်းၵေႃႈ ႁဝ်းယႃႇပေၵႂႃႇႁဵတ်းၸွမ်း၊ ၵွပ်ႈပိူဝ်ႈဝႃႈ ပေႃးမၼ်းၺႃးမႃးၼႆ မၼ်း မိူဝ်ႈႁဝ်းႁဵတ်းတႄႉ ႁဝ်းၵေႃႈဝႃႈ ဢဝ်တႆးၵေႃႉတႆးသေႇ၊ ပေႃးၺႃးမႃးၼႆ မၼ်းၸွႆႈၵၼ်လႆႈၶႃႈ၊ ပီႈၼွင်ႉႁဝ်းၵေႃႈ ဢမ်ႇၸွႆႈႁဝ်းလႆႈ။ ၵေႃႈႁဵတ်း ႁဝ်းႁဵတ်းမႅၼ်ႈလွင်ႈမႅၼ်ႈလၢႆးပိူၼ်ႈ ၶတ်းႁူဝ်ၶတ်းတႃပိူၼ်ႈၼႃႇ။ ႁဵတ်းပၢင်ယိုၼ်းယိုၼ်းၼႆႉ ဢၼ်ပီႈၼွင်ႉႁဝ်းၸိူဝ်းၼႆႉ ပဵၼ်ၸိူဝ်ႉၶိူဝ်းႁဝ်းၸိူဝ်းၼႆႉၵေႃႈ တေၼႃႇၸွမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၾၢင်ႉထိုင်ပီႈၼွင်ႉတႆးႁဝ်းၼေႃႈ၊ ၵွပ်ႈပိူဝ်ႈဝႃႈ မၼ်းၶႂ်ႈႁႅင်းဝႆႉ တေႃႈလဵဝ်ၼႆႉ။ ပိူၼ်ႈၵေႃႈ ၵူႈဝၼ်းၼႆႉ ပိူၼ်ႈၵေႃႈ ပေႃးၸင်းယူႇ ဢဝ်ၵူၼ်းဢၼ်မႃးယူႇၼႂ်းမိူင်းပိူၼ်ႈၼႆႉ ႁဵတ်းၸုမ်းၸုမ်းၼႆႉ မႃးႁဵတ်းဢၼ်လွင်ႈလီဢႃႈ။ ၵမ်း တီႈမိူဝ်ႈဢယၢင်းၶဝ်မႃးလၢတ်ႈ ဢယၢင်းႁူမၼ်းလၢတ်ႈၼႆႉ ၵူၼ်းၵေႃႈ မၼ်းၵေႃႈမႃးလၢတ်ႈယူႇ ၵူၺ်းၵႃႈ ၵူၼ်းပႄႇမၼ်းလီ ဢၼ်ၼၼ်ႉတႄႉ မၼ်းၵေႃႈ ႁဝ်းၵေႃႈဢမ်ႇႁူႉဢႃႈ။ ဢၼ်ၼၼ်ႉ မၼ်းၵေႃႈလၢႆမဵဝ်း မၼ်း ပိူၼ်ႈဢဝ်တၢင်းၽိတ်းလၢႆမဵဝ်း ပိူၼ်ႈၵေႃႈတေဢဝ်တၢင်းၽိတ်းမဵဝ်းၼိုင်ႈၶႃႈၼႃႈ။ ပဵၼ်သမ်ႉသူမီးဝတ်းမီးဝႂ်မူတ်း ၵေႃႈ ပေႃးႁဝ်းႁဵတ်းမႅၼ်ႈလွင်ႈမႅၼ်ႈလၢႆးမၼ်းၼႆႉ ၽိတ်း ပိူၼ်ႈၼႆႉႁႃတၢင်းၽိတ်းႁဝ်း ပိူၼ်ႈႁဵတ်းပၼ်ႁဝ်းၵမ်းလဵဝ်ဢႃႈ။ မၼ်းလႆႈၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽၢၵ်ႇထိုင်ပီႈၼွင်ႉတႆးၶႃႈၼေႃႈ တီႈႁဵတ်းၵေႃႈ ႁႂ်ႈသတိ ဝူၼ်ႉတႃႇၵူၼ်းတင်းၼမ် ဝူၼ်ႉတႃႇပီႈၼွင်ႉၸိူဝ်ႉၶိူဝ်းႁဝ်းၽွင်ႈ။ ႁဝ်းယႃႇပေဝူၼ်ႉဢဝ်တႃႇတူဝ်ႁဝ်းၵူၺ်း တႄႉၵျွၵ်ႉၵျွၵ်ႉ ၵူၼ်းမူၼ်ႈ မိူဝ်ႈယူႇၸွမ်းတႆးၵေႃႉတႆးသေႇႁဝ်းတႄႉ ဢူဝ်ႈ ႁဝ်းႁၢႆႉၼႃႇ ႁဝ်းၼႄ ႁဝ်း ဢူဝ်ႈ ၵဝ်ၶႂ်ႈၼႄ မႂ်းၶႂ်ႈၼႄၵေႃႈၼႄ ၵူၺ်းၵႃႈ ပေႃးမၼ်းၺႃးမႃးၼႆႉ မၼ်းဢဝ်ၵႂႃႇၸွမ်းမူတ်းႁႃႉ။ မၼ်းတေဝႃႈ မီးၸဝ်ႈၵူၺ်း မၼ်းတေၺႃးၵၼ်မူတ်း တေၺႃးၵၼ်တင်းမူတ်း။ ၵေႃႈ ၵူၼ်းမိူင်းတႆး ၵူၼ်းဢၼ်မႃးႁဵတ်းၵၢၼ်ႁဵတ်းငၢၼ်း ဢၼ်ဝူၼ်ႉလီလီငၢမ်းငၢမ်း ဢၼ်ႁဵတ်းၵၢၼ်လီလီငၢမ်းငၢမ်းၼၼ်ႉၵေႃႈ တေၺႃးၵၼ်မူတ်း။ မၼ်းၵေႃႈတွင်ႈမီး ၶဝ်ႁွင်ႉ ပေႃးတၢင်းထႆးႁွင်ႉ ၽႃႇရ ဢၼ်ဝႃႈၼႃႇ မီးဢၼ်တေလိုမ်းလႃး ပေႃႈမႄႈတၢင်းပုၼ်ႉ လူဝ်ႇသူင်ႇငိုၼ်းႁိူၼ်းၼႆၵေႃႈ ဝႃႈ ပေႃးဝႃႈႁႅင်းမႃးၼႆ မၼ်းၺႃးၼႆ မၼ်းတေလၢမ်းၵႂႃႇၵၼ်မူတ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽၢၵ်ႇထိုင်ပီႈၼွင်ႉတႆးႁဝ်း တီႈႁႅင်းၵေႃႈ သတိၼေႃႈ။ တေႃႈလဵဝ်ၼႆႉ ပိူၼ်ႈပၵ်းတႃပႂ်ႉတူၺ်း ၸုမ်းလႂ်ၸုမ်းၼိုင်ႈ ၸုမ်းဢၼ်ပဵၼ်ၵပ်းပၼ်ၼႃႇ ၼႆႉပဵၼ်မႃးၼႃႇ ဢၼ်ၶဝ်ၵႆႉႁဵတ်း ပေႃးတၢင်းၼႆႉ ႁွင်ႉၵိတ်ႉၸၵမ်ႇမၼ်းၼၼ်ႉၼႃႇ ၵႆႉၸတ်းၵိတ်ႉၸၵမ်ႇတီႈၼႆႈ မၢၼ်ႈႁဝ်းၼႆႉ ၵႆႉႁဵတ်းၼႃႇ ၵမ်းၵႆႉႁဵတ်းတီႈ ၵႆႉႁဵတ်းၼႂ်းသုၼ်လူင် ၵႆႉႁဵတ်းတီႈ ၵူၼ်းၼမ်ၼမ်ဝႆႉ ႁဝ်းၵႂႃႇပဵၼ် 500 600 70 ပဵၼ်ပၢၵ်ႇ ဢၼ်ၼႆႉ မၼ်းၶတ်းႁူဝ်ၶတ်းတႃပိူၼ်ႈ။ ၵမ်းသဵင်လင်ၵေႃႈ ႁွင်ႉဝႃႈ ပိုတ်ႇၵႂၢမ်းႁႂ်ႈတဵၼ်းၵၼ် ႁဵတ်းယၢင်ႇၵေႃႈ ႁူႉ ၶဝ်ႁဵတ်းလွင်ႈတႃႇတေၸွႆႈၵူၼ်း ၸွႆႈၵၼ်ၵေႃႈယဝ်ႉ ၵူၺ်းၵႃႈ မၼ်းၶတ်းႁူဝ်ၶတ်းတႃပိူၼ်ႈ။ ဢၼ်ၼႆႉ မၼ်းမိူင်းပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမိူင်းလႂ်ၶႂ်ႈယဝ်ႉ ပေႃးႁဵတ်းၼၼ်ၵေႃႈယဝ်ႉၼႃႇ ပေႃးႁဝ်းႁဵတ်းၼႆ ထႃႈပဵၼ်ၵူၼ်းၸၢႆးလၢႆလၢႆ မၼ်းၸၢင်ႈၵႂႃႇ သႂ်ႇၶိူဝ်းလႅင်မူတ်းမူတ်းၼႆ ပိူၼ်ႈႁွမ်တေတူၺ်းဝႃႈ ပဵၼ်ၵႅင်ႉ ပဵၼ်ၸုမ်း ပဵၼ်ယုင်ႈယုင်ႈၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽၢၵ်ႇထိုင်ပီႈၼွင်ႉတႆးႁဝ်း တီႈႁႅင်းၵေႃႈ ၾၢင်ႉသတိ ပူၼ်ႉတႃႇၵူၼ်းတင်းၼမ်ၽွင်ႈၼႃႇ။